မႂ်ႇသုင်ၶႃႈ မႃးႁူပ်ႉထူပ်းၸွမ်းၶႃႈ ၸမ်ၶမ်းၼႆၶႃႈၼေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉ ၶႃႈယိင်းတေဢဝ် ၶေႃႈဝူၼ်ႉလီလီသေ မႃးၽၢၵ်ႇ မႅင်ႇပၼ်ပၼ် ပီႈၼွင်ႉၶဝ် တႃႇ 21 ဝၼ်းၼႆၶႃႈၼေႃႈ။ ၼႂ်း 21 ဝၼ်းၼႆႉ တေမီးၶေႃႈဝူၼ်ႉဢီႈသင်လီလီ ဢၼ်ဝႃႈၼၼ်ႉ ႁဝ်းမႃးထွမ်ႇၸွမ်းၵၼ်ၶႃႈ။ ဢေႃႈၶႃႈ ၵွၼ်ႇတီႈတေၵႂႃႇထွမ်ႇၼႆၵေႃႈ ယွၼ်းႁႂ်ႈပီႈၼွင်ႉၶဝ် တဵၵ်းလၢႆႉ တဵၵ်းသျႄး တဵၵ်းၶွမ်ႇမႅၼ်ႉ ပၼ်ဢိတ်းၼိုင်ႈၼႆၶႃႈၼေႃႈ။ ဢေႃႈၶႃႈ တွၼ်ႈတႃႇတေပၼ်ႁႅင်းၸႂ်ၶႃႈယိင်းၼႆၶႃႈၼေႃႈ။ ဢေႃႈၶႃႈ ၶႃႈယိင်းတေဢဝ်ၶေႃႈဝူၼ်ႉလီလီဢီႈသင်ဢၼ်ဝႃႈၼၼ်ႉ မႃးထွမ်ႇၸွမ်းၵၼ်ၶႃႈ။ ဢေႃႈၶႃႈ ၶေႃႈထီႉၼိုင်ႈၶႃႈ ၶႄႇၸိတ်ႉ ၶႄႇၸႂ် ၶႄႇသမွင် ၼႆၶႃႈၼေႃႈ။ ႁႂ်ႈလူင်ႉ ႁႂ်ႈမူတ်းသႂ် ၼႆၶႃႈၼေႃႈ။ ၶႄႇၸိတ်ႉ ၶႄႇၸႂ် ၶႄႇသမွင် ႁႂ်ႈလူင်ႉ ႁႂ်ႈမူတ်းသႂ် ၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ တၢင်းဝူၼ်ႉႁဝ်း ႁဝ်းယၢမ်ႈဝူၼ်ႉ လွင်ႈၼႂ်းၸိူင်းလူပ်း ၼႂ်းလွင်ႈဢမ်ႇလီ ၼႂ်းလွင်ႈတီႈႁဵတ်းႁႂ်ႈတၢင်းဝူၼ်ႉႁဝ်း ဢမ်ႇမီးလွင်ႈမူတ်းသႂ်ႁႃႉ ႁဵတ်းႁႂ်ႈ ၸႂ်ႁဝ်းဢမ်ႇမီးတၢင်းသိူဝ်းႁႃႉ ဢၼ်တီႈႁဝ်းယၢမ်ႈဝူၼ်ႉလွင်ႈဢမ်ႇလီၼၼ်ႉ ႁဝ်းၵေႃႈမႃးဝူၼ်ႉပၼ်လွင်ႈလီလီၼႆၶႃႈၼေႃႈ။ ႁဵတ်းမိူၼ်ၸိူင်ႉၼင်ႇ ၼမ်ႉသႂ်သႂ်ဝႆႉယူႇၼႂ်းၵႅဝ်ႈၼၼ်ႉၼႆၶႃႈၼေႃႈ။ ယႃႇပေဢဝ်ၼမ်ႉၶုၼ်ႇမႃးလူင်းၼႂ်းၵႅဝ်ႈၼႆၶႃႈၼေႃႈ။ ဢေႃႈၶႃႈ ၼမ်ႉၼႂ်းသမွင်ႁဝ်းၵေႃႈမိူၼ်ၵၼ် ပေႃးဝႃႈႁဝ်းဝူၼ်ႉတီႈမၼ်းဢမ်ႇလီ မၼ်းႁဵတ်းႁႂ်ႈၼမ်ႉၼႂ်းသမွင်ႁဝ်းမၼ်းၶုၼ်ႇၼႆၶႃႈၼေႃႈ။ ပေႃးဝႃႈမၼ်းၶုၼ်ႇ မၼ်းၵေႃႈတေႁဵတ်းႁႂ်ႈတၢင်းဝူၼ်ႉႁဝ်း ဝူၼ်ႉလွင်ႈဢမ်ႇလီ ပေႃးႁဝ်းဝူၼ်ႉလွင်ႈဢမ်ႇလီ ႁဝ်းဝူၼ်ႉၼမ်ယဝ်ႉၼႆ ႁူဝ်ႁဝ်းၵေႃႈတေၶိုၼ်ႈ ႁူဝ်ႁဝ်းၵေႃႈတေၶၢႆႈ တေဢမ်ႇမီးလွင်ႈသိူဝ်းသႃႇၸႂ်ၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ၶေႃႈထီႉၼိုင်ႈ ၶႄႇၸိတ်ႉ ၶႄႇၸႂ် ၶႄႇသမွင်ၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ ႁဝ်းယၢမ်ႈထွမ်ႇၽဵင်းၵႂၢမ်းတီႈမၼ်းႁဵတ်းႁႂ်ႈ မိူၼ်ၸိူင်ႉၼင်ႇ ၽဵင်းၵႂၢမ်းတီႈမၼ်းတိူဝ်ႉဢူၵ်းတိူဝ်ႉၸႂ်ႁႃႉ ႁဵတ်းႁႂ်ႈ ႁဝ်းတီႈဢၼ်ႁဝ်းၵႂႃႇတူၺ်းၼင်တီႈမၼ်း ယၢင်ႇၼင်တီႈ မိူၼ်ၸိူင်ႉၼင်ႇ တူၺ်းၵႂႃႇယဝ်ႉ မၼ်းပေႃးဢူဝ်ႇၶေႇၵပ်းၼႂ်းၸႂ်ႁဝ်းႁႃႉ ၼႂ်းတၢင်းဝူၼ်ႉႁဝ်းၼႆ ႁဝ်းၵေႃႈယႃႇပေၵႂႃႇတူၺ်းယဝ်ႉၼႆၶႃႈၼေႃႈ။ ႁဝ်းမႃးတူၺ်း ႁဝ်းမႃးထွမ်ႇထမ်ႇမႁႃႉ ထွမ်ႇတြႃးႁႃႉ ထွမ်ႇတီႈပိူၼ်ႈသွၼ်ပၼ် တၢင်းဝူၼ်ႉ ႁႂ်ႈၶိုတ်းၵၢပ်ႈၶိုတ်းပၢၼ်ႁႃႉ ဝႃႈၸိူင်ႉၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႄႇၸိတ်ႉ ၶႄႇၸႂ် ၶႄႇသမွင်ၼႆၶႃႈၼေႃႈ။ ၶေႃႇထူတ်ႉလႄႈ ၶွပ်ႇၶုၼ်တူဝ်ဢဵင်ၼႆၶႃႈၼေႃႈ။ ဢေႃႈၶႃႈ မိူၼ်ၸိူင်ႉၼင်ႇ ၶေႃႇထူတ်ႉလႄႈ ၶွပ်ႇၶုၼ်တူဝ်ဢဵင် ယွၼ်းၶႂၢင်ႉတူဝ်ၸဝ်ႈၵဝ်ႇ လႄႈ ယိၼ်းၸူမ်းတူဝ်ၸဝ်ႈၵဝ်ႇ ဢၼ်ဝႃႈၼၼ်ႉၼႆၶႃႈၼေႃႈ။ ဝႃႈၸိူင်ႉၼင်ႇ ႁဝ်းယၢမ်ႈယိၼ်းၸူမ်းပိူၼ်ႈ ယဝ်ႉၵေႃႈ ႁဝ်းယၢမ်ႈယွၼ်းတၢင်းၶႂၢင်ႉတီႈပိူၼ်ႈ ႁဝ်းၵေႃႈလူဝ်ႇလႆႈမေႃယိၼ်းၸူမ်းတူဝ်ၸဝ်ႈၵဝ်ႇ ယဝ်ႉၵေႃႈမေႃယွၼ်းၶႂၢင်ႉတူဝ်ၸဝ်ႈၵဝ်ႇၼႆၶႃႈၼေႃႈ။ မၢင်ပွၵ်ႈမၢင်လၢႆ ႁဝ်းၵေႃႈယၢမ်ႈႁဵတ်းၽိတ်းတေႃႇတူဝ်ၸဝ်ႈၵဝ်ႇယူႇၼႆၶႃႈၼေႃႈ။ သင်ဝႃႈႁဝ်းဝူၼ်ႉတူၺ်းလီလီ ႁဝ်းၸဵၼ်းၸႃးတူၺ်းလီလီယဝ်ႉ ႁဝ်းၵေႃႈယၢမ်ႈႁဵတ်းၽိတ်းတေႃႇတူဝ်ၸဝ်ႈၵဝ်ႇယူႇ ယဝ်ႉၵေႃႈ တူဝ်ၸဝ်ႈၵဝ်ႇၵေႃႈယၢမ်ႈႁဵတ်းလွင်ႈလီလီပၼ်တူဝ်ၸဝ်ႈၵဝ်ႇ ႁဵတ်းပၼ်လွင်ႈလီလီတွၼ်ႈတႃႇပိူၼ်ႈယူႇၼႆ ႁဝ်းၵေႃႈလူဝ်ႇလႆႈမေႃၼပ်ႉယမ်တူဝ်ၸဝ်ႈၵဝ်ႇ လႄႈ မေႃယိၼ်းၸူမ်းတူဝ်ၸဝ်ႈၵဝ်ႇၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼၼ်ႉၵေႃႈ ၶေႃႈထီႉသွင်။ ၶေႃႈထီႉသၢမ်ၵေႃႈ ၶွပ်ႇၶုၼ် ၸၵ်ႉၵဝၢၼ်း ထီႉယူႇၶဵင်ႇၶၢင်ႈႁဝ်းသမႃႇ ၼႆၶႃႈၼေႃႈ။ ဢေႃႈၶႃႈ လူဝ်ႇလႆႈယိၼ်းၸူမ်းပၼ် ၸၵ်ႉၵဝၢၼ်း တီႈယူႇၶဵင်ႇၶၢင်ႈ တီႈၼႂ်းလူၵ်ႈၵမ်ႇၽႃႇ တီႈႁဝ်းယူႇ ႁဝ်းသၢင်ႈ ႁဝ်းသဝ်း တႃႇလဵဝ်ၼႆႉ ဢမ်ႇဝႃႈ သိင်ႇဝႅတ်ႉလွမ်ႉတၢင်ႇတၢင်ႇ ၵူႈၸိူဝ်ႉၵူႈမဵဝ်း ၼႆၶႃႈၼေႃႈ လူဝ်ႇလႆႈယိၼ်းၸူမ်း ၼႆၶႃႈၼေႃႈ။ ဢမ်ႇဝႃႈ သၽၢပ်ႈဢႃႇၵၢတ်ႇႁႃႉ ဢမ်ႇဝႃႈ ႁဝ်းၼင်ႈလူတ်ႉၼင်ႈလႃးၵႂႃႇတၢင်းလႂ်ႁႃႉ ႁဝ်းမီးၵိၼ်ၶဝ်ႈၼမ်ႉတၢင်းၵိၼ်ႁဝ်း ယၢင်ႇၼႂ်းႁွင်ႈႁဝ်း ႁဝ်းမီးၽႃႈႁူမ်ႇၶူဝ်းၼွၼ်း ႁဝ်းမီးၽတ်ႉလူမ်း ႁဝ်းမီးဢီႈသင် သိင်ႇတၢင်ႇတၢင်ႇ တီႈယူႇၸွမ်းႁဝ်းၼၼ်ႉၼႃႇၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ လူဝ်ႇလႆႈယိၼ်းၸူမ်းၼႆၶႃႈၼေႃႈ။ မိူၼ်ၸိူင်ႉ မႄးတႄႇႁဝ်းတေၵိၼ်ၶဝ်ႈ ၵိၼ်ၶဝ်ႈၵေႃႈ လူဝ်ႇလႆႈယိၼ်းၸူမ်းပုင်ႇၶဝ်ႈ ၵိၼ်ၼမ်ႉၵေႃႈ လူဝ်ႇလႆႈယိၼ်းၸူမ်းပုင်ႇၼမ်ႉ ၼႆၼၼ်ႉၼႃႇၼေႃႈ။ ဢေႃႈၶႃႈ ၶွပ်ႇၶုၼ် ၸၵ်ႉၵဝၢၼ်း ထီႉယူႇၶဵင်ႇၶၢင်ႈႁဝ်းသမႃႇ ၼႆၶႃႈၼေႃႈ။ ၶေႃႈထီႉသၢမ်ၼႆၶႃႈၼေႃႈ။ ၶေႃႈထီႉသီႇၶႃႈ ၸၼ်ၶိုဝ်းမႄႈလဵၵ်ႉ ดึงดูดเงิน ၼႆၶႃႈၼေႃႈ။ ဢေႃႈၶႃႈ ၼၼ်ႉၵေႃႈ လူဝ်ႇလႆႈဝူၼ်ႉပၼ်တူဝ်ၸဝ်ႈၵဝ်ႇဝႃႈ တူဝ်ၸဝ်ႈၵဝ်ႇၼႆႉပဵၼ်မႄႈလဵၵ်ႉ တီႈ ดึงดูดเงิน တီႈ ดึงดูดၶမ်း ၼႆၶႃႈၼေႃႈ။ ငိုၼ်းၵေႃႈ ဝႃႈငိုၼ်းမီးတီႈလႂ်ၵေႃႈ ႁဝ်းၼႆႉပဵၼ်မႄႈလဵၵ်ႉသေယဝ်ႉ ดึงดูดเงิน ငိုၼ်းၵေႃႈမႃးယူႇၸွမ်းႁဝ်း ႁဝ်းၵေႃႈၶႂ်ႈယူႇၸွမ်းငိုၼ်း ငိုၼ်းၵေႃႈၶႂ်ႈယူႇၸွမ်းႁဝ်း ႁဝ်းၵေႃႈႁၵ်ႉငိုၼ်း ငိုၼ်းၵေႃႈႁၵ်ႉႁဝ်း ၼႆၼၼ်ႉၼႃႇၼေႃႈ။ ဢေႃႈၶႃႈ လႆႈဝူၼ်ႉပၼ်ၸိူင်ႉၼႆၼႆၶႃႈၼေႃႈ။ ဢေႃႈၶႃႈ။ ပၢႆးဝူၼ်ႉၸိူဝ်းၼႆႉၵေႃႈ ဢမ်ႇၸႂ်ႈဝႃႈ ႁဝ်းဝူၼ်ႉလွင်ႈလဵဝ်ၵူၺ်းၼႃႇ။ ၽူႈမၢၵ်ႈမီးၶဝ် ၽူႈဢွင်ႇမၢၼ်ၶဝ် ပိူၼ်ႈၵေႃႈဝူၼ်ႉၸိူင်ႉၼႆ ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶေႃႈထီႉသီႇ။ ၶေႃႈထီႉႁႃႈၵေႃႈ ฉันรักเงิน เงินรักฉัน ၼႆၶႃႈၼေႃႈ။ ဢေႃႈၶႃႈ ငိုၼ်းတွင်း ၵူႈဝၢတ်ႇၵူႈသတၢင်ႇ ၼႆၶႃႈၼေႃႈ၊ ၵူႈဝၢတ်ႇၵူႈပျႃးၼႆႉ ၼႆၶႃႈၼေႃႈ၊ ႁဝ်းလူဝ်ႇလႆႈႁၵ်ႉငိုၼ်း ၼႆၶႃႈၼေႃႈ။ ယဝ်ႉၵေႃႈ ငိုၼ်းၵေႃႈတေႁၵ်ႉႁဝ်း၊ ပေႃးႁၵ်ႉငိုၼ်း ငိုၼ်းၵေႃႈတေႁၵ်ႉႁဝ်း။ ႁဝ်းၵေႃႈလူဝ်ႇလႆႈဝႃႈ ฉันรักเงิน เงินรักฉัน ႁဝ်းႁၵ်ႉငိုၼ်း ငိုၼ်းၵေႃႈႁၵ်ႉႁဝ်း။ ႁဝ်းမေႃၸႂ်ႉၸၢႆႇငိုၼ်း ငိုၼ်းၵေႃႈတေမေႃယူႇၸွမ်းႁဝ်း ၼႆၶႃႈၼေႃႈ။ ႁဝ်းမေႃႁၵ်ႉငိုၼ်း ငိုၼ်းၵေႃႈမေႃႁၵ်ႉႁဝ်း ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ လူဝ်ႇလႆႈဝူၼ်ႉလႄႈ လူဝ်ႇလႆႈႁဵတ်းၸွမ်းပၼ်ၸိူင်ႉၼႆ ၼႆၶႃႈၼေႃႈ။ လႄႈၵေႃႈ ฉันเป็นคนโชคดี ၼႆၶႃႈၼေႃႈ။ ဢေႃႈၶႃႈ လူဝ်ႇလႆႈလၢတ်ႈပၼ်တူဝ်ၸဝ်ႈၵဝ်ႇဝႃႈ ႁဝ်းပဵၼ်ၵူၼ်းၵၢမ်ႇလီ ၼႆၶႃႈၼေႃႈ။ မၢင်ပွၵ်ႈမၢင်လႂ် ၵူၼ်းႁဝ်းၼႆႉ တေၵႆႉဝူၼ်ႉဝႃႈ ဢၼ်ၼႆႉၵေႃႈ ၵၢမ်ႇႁၢႆႉၼႃႇ၊ ႁဵတ်းသင်ၵေႃႈဢမ်ႇလီ ႁဵတ်းဢၼ်ၼၼ်ႉၵေႃႈဢမ်ႇလီ ၼႄၵၢမ်ႇ ၼႆၶႃႈၼေႃႈ။ ပိူၼ်ႈဝႃႈ ပဵၼ်သင်ယႃႇၶိူင်ႈၵၢမ်ႇ ၵၢမ်ႇႁဝ်းၼႆႉ တေၵွတ်ႇႁူဝ်ၶဝ်ႇမၼ်းသေႁၢႆႉ ဢၼ်ဝႃႈၼၼ်ႉၶႃႈၼေႃႈ။ ဢေႃႈၶႃႈ ယႃႇပေၼႄဝူတ်ႈၼႄၵၢမ်ႇ ၼႆၶႃႈၼေႃႈ။ လူဝ်ႇလႆႈလၢတ်ႈပၼ်တူဝ်ၸဝ်ႈၵဝ်ႇဝႃႈ လူဝ်ႇလႆႈလၢတ်ႈပၼ်ၵၢမ်ႇတူဝ်ၸဝ်ႈၵဝ်ႇဝႃႈ ၵဝ်ၶႃႈၼႆႉပဵၼ်ၵူၼ်းၵၢမ်ႇလီ၊ ၵဝ်ၶႃႈၼႆႉပဵၼ်ၵူၼ်းၶျူၵ်ႉလီ ပဵၼ်ၵူၼ်းၵၢမ်ႇလီ ၼႆၶႃႈၼေႃႈ။ ဢေႃႈၶႃႈ ฉันเป็นคนโชคดี ดวงดี ดวงมหาเศรษฐี ၼႆ လူဝ်ႇလႆႈၵႆႉလၢတ်ႈပၼ်တူဝ်ၸဝ်ႈၵဝ်ႇဝႃႈ ႁဝ်းၼႆႉပဵၼ်ၵူၼ်းၵၢမ်ႇလီ ၵူၼ်းမၢၵ်ႈမီးငိုၼ်းၶမ်း ပဵၼ်ၵူၼ်းတူင်လီ တူင်သထေးလဝ်းပၢၼ်း ၼႆၼၼ်ႉၼႃႇၼေႃႈ။ ဢေႃႈၶႃႈ ဢမ်ႇၸႂ်ႈဝႃႈ ႁဝ်းတေလၢတ်ႈၸိူင်ႉၼႆႁေၵေႃႈ ႁဝ်းတေၵႂႃႇလၢတ်ႈၼႄပိူၼ်ႈ ႁိူၺ်း သူၸိူဝ်းၼႆႉ ႁဝ်းၼႆႉပဵၼ်ၵူၼ်းၵၢမ်ႇလီ ပဵၼ်ၵူၼ်းသထေး ပဵၼ်ၵူၼ်းမၢၵ်ႈမီးငိုၼ်းၶမ်း မႃးလႄႈ မႃးထွမ်ႇလႄႈ ႁဝ်းတေလၢတ်ႈၼႄသူ ဢဝ်ဝႃႈၸိူင်ႉၼႆ ဢမ်ႇၸႂ်ႈဝႃႈ ႁဝ်းတေၵႂႃႇလၢတ်ႈၼႄပိူၼ်ႈၸိူင်ႉၼၼ် ၼႆၶႃႈၼေႃႈ။ ဢေႃႈၶႃႈ ႁဝ်းမႃးဝူၼ်ႉပၼ်တူဝ်ၸဝ်ႈၵဝ်ႇႁဝ်း ၵူႈဝၼ်းၵူႈဝၼ်း တႅၼ်းတီႈႁဝ်းတေၵႂႃႇဝူၼ်ႉလွင်ႈဢမ်ႇလီလီ တေႁဵတ်းႁႂ်ႈသမွင် ၼမ်ႉၼႂ်းသမွင်ႁဝ်း သၵပူၵ်း တေႁဵတ်းႁႂ်ႈၼမ်ႉၼႂ်းသမွင်ႁဝ်းၶုၼ်ႇၼၼ်ႉ ႁဝ်းဝူၼ်ႉပၼ်ႁႂ်ႈမၼ်းမီးလွင်ႈမူတ်းသႂ် ၼႆၶႃႈၼေႃႈ။ ႁဝ်းၵေႃႈဝူၼ်ႉပၼ်ၸိူင်ႉၼႆ တႅၼ်းတီႈႁဝ်းတေဝႃႈ ႁဝ်းပဵၼ်ၵူၼ်းၵၢမ်ႇႁၢႆႉၼႆ ႁဝ်းလူဝ်ႇလႆႈလၢတ်ႈပၼ်တူဝ်ၸဝ်ႈၵဝ်ႇဝႃႈ ႁဝ်းပဵၼ်ၵူၼ်းၵၢမ်ႇလီ ၵူၼ်းမႁႃသဵတ်ႇထီ ၵူၼ်းမၢၵ်ႈမီးငိုၼ်းၶမ်း ၼႆၼၼ်ႉၼႃႇၼေႃႈ။ မီးဝၢတ်ႇၵေႃႈပဵၼ်ၵူၼ်းမီးငိုၼ်းဢႃႉ၊ မီး 2 ဝၢတ်ႇၵေႃႈပဵၼ်ၵူၼ်းမီးငိုၼ်းယဝ်ႉ ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ လူဝ်ႇလႆႈလၢတ်ႈပၼ်ၸိူင်ႉၼႆ လူဝ်ႇလႆႈဝူၼ်ႉပၼ်ၸိူင်ႉၼႆ ၼႆၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈမီးၶေႃႈထီႉၼိုင်ႈ ၶေႃႈထီႉၼိုင်ႈ เคลียร์จิต เคลียร์ใจ၊ ၶေႃႈထီႉသွင် ขอโทษ และขอบคุณตัวเอง၊ ၶေႃႈထီႉသၢမ်ၵေႃႈ မီး ขอบคุณจักรวาลที่อยู่เคียงข้างเราเสมอ၊ ၶေႃႈထီႉသီႇၵေႃႈ ฉันคือแม่เหล็กดึงดูดเงิน ၼႆၶႃႈၼေႃႈ။ ၶေႃႈထီႉႁႃႈၵေႃႈ လၢတ်ႈဝႃႈ ႁဝ်းပဵၼ်ၵူၼ်းတီႈႁၵ်ႉငိုၼ်း ငိုၼ်းၵေႃႈပဵၼ်ၵူၼ်းတီႈႁၵ်ႉႁဝ်း ၼႆၶႃႈၼေႃႈ။ ၶေႃႈထီႉႁႃႈ ၶေႃႈထီႉႁူၵ်းၵေႃႈ လၢတ်ႈဝႃႈ ႁဝ်းၼႆႉပဵၼ်ၵူၼ်းၵၢမ်ႇလီ ၵူၼ်းမႁႃသဵတ်ႇထီ ၵူၼ်းမၢၵ်ႈမီးငိုၼ်းမီးၶမ်း ပဵၼ်ၵူၼ်းၵၢမ်ႇလီလိူဝ်သေပိူၼ်ႈ တီႈၼႂ်းလူၵ်ႈၼႆႉယဝ်ႉ ၼႆၶႃႈၼေႃႈ။ ဢေႃႈၶႃႈ ၶေႃႈဝူၼ်ႉလီလီ ၼႂ်းႁူၵ်းၶေႃႈ တီႈဢၼ်ၶႃႈယိင်းလၢတ်ႈမႃးၼႆႉ ၼႆၶႃႈၼေႃႈ။ သင်ဝႃႈပီႈၼွင်ႉႁဝ်းၶဝ် ၸၢမ်းဢဝ်ၵႂႃႇႁဵတ်းတူၺ်း ၼႆၶႃႈၼေႃႈ လပ်ႉလွင်းဝႃႈ ၶႃႈယိင်းယုမ်ႇယမ်ဝႃႈ ဢူၺ်းၵေႃႉၶဝ် ပီႈၼွင်ႉၶဝ် ၵူႈတီႈၵူႈတၢင်း တီႈမႃးထွမ်ႇၶႃႈယိင်းၼႆႉၼႆ ဢမ်ႇၶေႃႈၼိုင်ႈၵေႃႈၶေႃႈၼိုင်ႈ တေႁဵတ်းႁႂ်ႈၼမ်ႉၼႂ်းသမွင်ပီႈၼွင်ႉၶဝ်ၼၼ်ႉ ဢၼ်တီႈယၢမ်ႈၶုၼ်ႇၼၼ်ႉ တေႁဵတ်းႁႂ်ႈမူတ်းသႂ်မႃးယူႇ ၼႆၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၶေႃႈဝူၼ်ႉလီလီ တႃႇ 21 ဝၼ်း မႃးၽၢၵ်ႇပၼ်ပီႈၼွင်ႉၶဝ် ၼႆၶႃႈၼေႃႈ။ သင်ဝႃႈပီႈၼွင်ႉၶဝ် မႃးထွမ်ႇၼႂ်းၶလိပ်ႉၼႆႉယဝ်ႉ လႆႈလွင်ႈလီဢၼ်လႂ်သေဢမ်ႇဝႃႈ ၼႆၶႃႈၼေႃႈ ယႃႇလိုမ်းၶွမ်ႇမႅၼ်ႉ လၢတ်ႈပၼ်ၼႂ်းၶွမ်ႇမႅၼ်ႉၼႆႉ ၼႆၶႃႈၼေႃႈ။ ယဝ်ႉၵေႃႈ ယႃႇလိုမ်းတဵၵ်းလၢႆႉ လႄႈ တဵၵ်းသျႄး ယဝ်ႉၵေႃႈ တဵၵ်းတိတ်းတၢမ်းပၼ်ဢိတ်းၼိုင်ႈ တႃႇ 21 ဝၼ်း တႃႇမိူဝ်ႈၼႆႉပဵၼ်ဝၼ်းထီႉ 1 ၼႆၶႃႈၼေႃႈ။ ဢေႃႈၶႃႈ ထႅင်ႈမႃးဝၼ်းထီႉ 2 ဝၼ်းထီႉ 3 တႃႇထိုင် တေႃႇပေႃးထိုင်သုတ်း 21 ဝၼ်းဝႃႈ ၶႃႈယိင်းတေမႃးပႅင်ႇပၼ်ပၼ်ဢီႈသင် ဢၼ်ဝႃႈၼၼ်ႉၼႆ ပႂ်ႉတိတ်းတၢမ်းလႄႈ ပႂ်ႉတူၺ်းပၼ် ၼႆၶႃႈၼေႃႈ။ ဢေႃႈၶႃႈ ၶႃႈယိင်းၵေႃႈ ၸိုဝ်ႈတႄႉၸိုဝ်ႈႁွင်ႉဝႃႈ ၸၢမ်ၶမ်းသႃႇ ၼႆၶႃႈၼေႃႈ။ ဢေႃႈၶႃႈ ပဵၼ်ၵူၼ်းၶၢႆၶွင်ၼိူဝ်ဢွၼ်ႇလၢႆး ၶၢႆဢႃႁၢၼ်သိူမ် ၶၢႆၶူဝ်းတႆး ၼႆၶႃႈၼေႃႈ။ လၵ်းလၵ်းၵေႃႈ တေမီးၶူဝ်းတႆးလႄႈတင်း ၶေႃႇလႃႇၵျႅၼ်ႇ လႄႈတင်း ၼမ်ႉမၼ်းငႃး ၼႆၶႃႈၼေႃႈ။ ဢေႃႈၶႃႈ မိူင်းၼွၵ်ႈႁဝ်း မိူင်းႁဝ်းၵေႃႈ ပဵၼ်ၵူၼ်းမိူင်းၼၢင်းဢူးပဵမ်ႇ ၸိုဝ်ႈႁွင်ႉဝႃႈ သႅင်ယိင်းထုင်ႉဢူးပဵမ်ႇ ၼႆၶႃႈၼေႃႈ။ ၸူဝ်ႈၶၢဝ်းၵဵင်းမႆႇ ၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းပီႈၼွင်ႉၶဝ် တီႈၶဝ်ႈမႃးပၼ်ႁႅင်း တီႈၶဝ်ႈမႃးထွမ်ႇ တေႃႇပေႃးသုတ်း ၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ ၸင်ႇၵွႆႈမႃးႁူပ်ႉထူပ်းထႅင်ႈ ၼႂ်းဝၼ်းထီႉ 2 ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼၼ်ႉၵေႃႈပဵၼ် တဵၼ်း 1 ၼႆၶႃႈၼေႃႈ။ တေမႃး လူင်းပၼ်ထႅင်ႈ တေႇ 2 တေႃႇပေႃးထိုင် တေႇ 21 ၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ ပၢႆႉပၢႆႉၶႃႈ။